မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ လႄႈ တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်တၢင်းႁူႉ ၵဵဝ်ႇၵပ်းလွင်ႈ ၼမ်ႇပၢတ်ႈၽူင်း မၢႆၽူင်း မႃးလၢတ်ႈၼႄ။ ပေႃးၸႂ်ႉမၢႆၽူင်းဢၼ်ႁႅင်းၼၼ်ႉ ပဵၼ်ၸိူင်ႉႁိုဝ်၊ ပေႃးၸႂ်ႉမၢႆၽူင်း ဢမ်ႇမီးႁႅင်း သမ်ႉပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေလၢတ်ႈၼႄ ပိူင်တႅၵ်ႈမၼ်း တူဝ်ယၢင်ႇမၼ်းၼႃႇ၊ ပိူင်တႅၵ်ႈ ဢုပမႃႇမၼ်း။ ၵူၼ်းလႅၼ်ႈၶေႉၵၼ် သွင်ၵေႃႉၼႆႉ ၵေႃႉၼိုင်ႈသႂ်ႇၶႅပ်းတိၼ်သေလႅၼ်ႈ၊ ၵေႃႉၼိုင်ႈသႂ်ႇသွၵ်းတိၼ်သေလႅၼ်ႈ။ သူၸဝ်ႈဝူၼ်ႉတူၺ်းလူး၊ ၵေႃႉလႂ်တေထိုင်ဢွၼ်တၢင်း။ ၵေႃႉတီႈသႂ်ႇသွၵ်းတိၼ်လီလီၼၼ်ႉ ထိုင်ဢွၼ်တၢင်းၶႃႈဢေႃႈ။ ၵူၼ်းတီႈသႂ်ႇၶႅပ်းတိၼ်သေလႅၼ်ႈၼၼ်ႉ မၼ်းလႅၼ်ႈဝႆးဢမ်ႇလႆႈ။ ၼႆႉပဵၼ်တူဝ်တႅၵ်ႈဢၼ်ၼိုင်ႈ။ မိူၼ်ၼင်ႇႁဝ်းလူဝ်ႇတေႃႉၶူဝ်းၼမ်ၼမ်ၼႃႇ၊ တူဝ်တႅၵ်ႈဢၼ်ထီႉသွင်၊ ႁဝ်းလူဝ်ႇတေႃႉၶူဝ်းၼမ်ၼမ်။ ပေႃးႁဝ်းဢဝ်လူတ်ႉၶိူင်ႈတေႃႉ လႄႈ ဢဝ်ၵႃးတေႃႉ ၽႂ်လႂ်တေယဝ်ႉဢွၼ်တၢင်းၶႃႈၼႃႇ။ ၵႃးၼၼ်ႉ တေႃႉလႆႈၼမ် မီးႁႅင်း တူဝ်ယႂ်ႇ လႄႈ ၸဵဝ်းယဝ်ႉ။ မၼ်းမိူၼ်ၼၼ်ၶႃႈဢေႃႈ။ ၸႂ်ႉၼမ်ႇပၢတ်ႈၽူင်းမီးႁႅင်း၊ ၸႂ်ႉၼမ်ႇပၢတ်ႈၽူင်းၸႃႉလီ လႄႈ ၸႂ်ႉၼမ်ႇပၢတ်ႈၽူင်းၸႃႉယၢမ်ႈ မိူၼ်ၵၼ်ၶႃႈ။ ပေႃးၸႂ်ႉမၢႆၽူင်းဢၼ်ယၢမ်ႈ ၼမ်ႇပၢတ်ႈၽူင်းဢၼ်ယၢမ်ႈၵေႃႈ မိူၼ်ၼင်ႇၵူၼ်းသႂ်ႇၶႅပ်းတိၼ်ႁေလႅၼ်ႈ၊ မၼ်းၶိုတ်းၵူၼ်းသႂ်ႇသွၵ်းတိၼ်လႆႈ။ ပေႃးၸႂ်ႉမၢႆၽူင်းဢၼ်ယၢမ်ႈ ႁႃငိုၼ်းၼႆၵေႃႈ မိူၼ်ၼင်ႇ ၵူၼ်းၶီႇလူတ်ႉၶိူင်ႈ တေႃႉၶူဝ်းၼၼ်ႉၶႃႈ။ မၼ်းတေႃႉလႆႈၵမ်းဢိတ်း ၵမ်းဢိတ်းၵူၺ်း မၼ်းတေႃႉလႆႈၼမ်။ ပေႃးၸႂ်ႉမၢႆၽူင်းၸႃႉလီ ပေႃးၸႂ်ႉၼမ်ႇပၢတ်ႈၽူင်းၸႃႉလီႁေ ႁႃငိုၼ်းသမ်ႉ မိူၼ်ၵူၼ်းႁေႃႈၵႃး တေႃႉၶူဝ်းၼၼ်ႉၶႃႈ။ ၵူၼ်းႁေႃႈၵႃးႁေတေႃႉၶူဝ်းၼႆႉၵေႃႈ တေႃႉၸဵဝ်းယဝ်ႉ တေႃႉလႆႈၼမ်၊ ၵႃးမၼ်းၵေႃႈလမ်းယႂ်ႇ ၶူဝ်းမၼ်းၵေႃႈတၢင်ႇလႆႈၼမ်။ မၼ်းမိူၼ်ၼၼ်ၶႃႈဢေႃႈ။ မၢႆၽူင်းၸႃႉလီ လႄႈ မၢႆၽူင်းၸႃႉယၢမ်ႈ မၼ်းတႅၵ်ႇတၢင်ႇ မၼ်းပိူင်ႈၵၼ်မိူၼ်ၼၼ်ၶႃႈ။ ပိူင်ႈၵၼ်မိူၼ်ၼင်ႇ ၵေႃႉၼိုင်ႈၶီႇလူတ်ႉၶိူင်ႈ ၵေႃႉၼိုင်ႈၶီႇၵႃးၼႃႇ ၶေႉၵၼ်။ ၼႆႉပဵၼ်တူဝ်တႅၵ်ႈၶႃႈ၊ ပဵၼ်တူဝ်ယၢင်ႇမၼ်း ပဵၼ်ဢုပမႃႇမၼ်းၼႃႇ၊ တူဝ်ယၢင်ႇမၼ်းၼႃႇ။ ၵမ်းၼႆႉ ပေႃးတေတႅၵ်ႈ ၵႂႃႇၺွပ်းပႃၼေႃႈ လၢႆးႁႃပႃ။ ပေႃးႁဝ်းမီးၼႅင်ႈၽိုၼ်လဵၵ်ႉလဵၵ်ႉ ႁဝ်းၵေႃႈၵၢင်ပႃလႆႈ ပႃဢွၼ်ႇပႃဢိတ်း တူဝ်လဵၵ်ႉလဵၵ်ႉၵူၺ်းဢေႃႈ။ ပေႃးႁဝ်းၸႂ်ႉၼမ်ႇပၢတ်ႈၽူင်းယၢမ်ႈ ပေႃးႁဝ်းၸႂ်ႉၼမ်ႇပၢတ်ႈၽူင်းဢမ်ႇလီ ၵေႃႈမိူၼ်ၼၼ်ၼႆႉ မိူၼ်ပိူၼ်ႈမီးၼႅင်ႈၽိုၼ်လဵၵ်ႉလဵၵ်ႉ ၵႂႃႇၵၢင်ပႃလႆႈတူဝ်လဵၵ်ႉလဵၵ်ႉၼၼ်ႉၼႃႇ၊ လႆႈတႄႉမၼ်းလႆႈ တႄႉမၼ်းလႆႈတူဝ်လဵၵ်ႉ မၼ်းလႆႈၼမ်။ ပေႃးၵူၼ်းၸႂ်ႉမၢႆၽူင်းၸႃႉလီ ၼမ်ႇပၢတ်ႈၽူင်းၸႃႉလီၼၼ်ႉ ၵေႃႈမိူၼ်ၵူၼ်းမီးၼႅင်ႈၽိုၼ်ယႂ်ႇယႂ်ႇၼေႃႈ၊ ဢဝ်ၼႅင်ႈၽိုၼ်ယႂ်ႇယႂ်ႇ ၵႂႃႇၵၢင်ဝႆႉၼႂ်းၼမ်ႉၼၼ်ႉ တတ်းဝႆႉၼႂ်းၼမ်ႉၼႆႉ လႆႈပႃယႂ်ႇပႃလူင်ၼႃႇ၊ လႆႈပႃမုင်းလူင်ၼႃႇ၊ လႆႈပႃယႂ်ႇပႃလူင်။ ၵေႃႈမိူၼ်ၼၼ်ၼႃႇ ၶဝ်လၢတ်ႈၼႄတူဝ်ယၢင်ႇမၼ်း ႁႂ်ႈသူၸဝ်ႈပွင်ႇၸႂ်ဝႃႈ ၸႂ်ႉမၢႆၽူင်းၸႃႉလီ လႄႈ ၸႂ်ႉမၢႆၽူင်းၸႃႉယၢမ်ႈ မၼ်းပိူင်ႈၵၼ်ၸိူင်ႉႁိုဝ်ၶႃႈၼႆ ၸဵၼ်းၸႃးတူၺ်းၶႃႈလႄႈ၊ ၸဵၼ်းၸႃးတူၺ်း။ မၢႆၽူင်းၸႃႉယၢမ်ႈ မၢႆၽူင်းၸႃႉလီ တႅၵ်ႈမိူၼ်ၼင်ႇ ၵူၼ်းသႂ်ႇၶႅပ်းတိၼ်ႁေလႅၼ်ႈ ၵူၼ်းသႂ်ႇသွၵ်းတိၼ်ႁေလႅၼ်ႈ၊ ၵေႃႉၼိုင်ႈသႂ်ႇသွၵ်းတိၼ်လီလီႁေလႅၼ်ႈ ၵေႃႉၼိုင်ႈသႂ်ႇၶႅပ်းတိၼ်ႁေလႅၼ်ႈ ၽႂ်လႂ်တေႁွတ်ႈဢွၼ်တၢင်း သူၸဝ်ႈဝူၼ်ႉတူၺ်းလူး။ ၵူၼ်းတေႃႉၶူဝ်းသွင်ၵေႃႉ ၵေႃႉၼိုင်ႈဢဝ်လူတ်ႉၶိူင်ႈတေႃႉ ၵေႃႉၼိုင်ႈဢဝ်ၵႃးတေႃႉ တေႃႉၶူဝ်းၼင်ႇၵၼ် ၽႂ်လႂ်တေႃႉၼမ်လႆႈၼႃႇ ၽႂ်လႂ်ယဝ်ႉၼမ်ဢွၼ်တၢင်း။ ၵူၼ်းတီႈႁေႃႈၵႃးသေတေႃႉၼၼ်ႉ ယဝ်ႉၼမ်လႆႈၼမ်ၶႃႈဢေႃႈ။ ၼႆႉၵေႃႈမိူၼ်ၼင်ႇၵၼ် ၵူၼ်းတီႈၸႂ်ႉၼမ်ႇပၢတ်ႈၽူင်းဢၼ်လီၼၼ်ႉ ႁႃငိုၼ်းၵေႃႈလႆႈၼမ် ၸဵဝ်းမၢၵ်ႈၸဵဝ်းမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းလူဝ်ႇၸႂ်ႉဢၼ်လီမၼ်း လူဝ်ႇၸႂ်ႉၸႃႉလီမၼ်း ပေႃးဢမ်ႇလီယႃႇပေၸႂ်ႉၼႃႇ။ ၼႆၶႃႈ မႃးလၢတ်ႈၼႄ တႅၵ်ႈၼႄ ပုင်ႇတႅၵ်ႈမၼ်းၶႃႈၼေႃႈ၊ ပုင်ႇတႅၵ်ႈမၼ်းၶႃႈ။ ၼမ်ႇပၢတ်ႈၽူင်းၼႆႉ မၢႆၽူင်းၼႆႉ လီဢၢမ်းၸႃႉၶႃႈ။ သင်ဝႃႈ သူၸဝ်ႈၶႂ်ႈၸၢမ်းတူၺ်း ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ ၵူၼ်းၵေႃႉၼိုင်ႈၼွၼ်းဢမ်ႇလပ်းၼႃႇ၊ ၵူၼ်းၵေႃႉၼိုင်ႈၼွၼ်းဢမ်ႇလပ်း ပဵၼ်မႃးႁိုင်ဢႃႉ ပေႃးမႃးလၢတ်ႈၼႄသူၸဝ်ႈ။ သူၸဝ်ႈဢဝ်ၵမ်တႅမ်ႈယႂ်ႇယႂ်ႇၼၼ်ႉ ဢၼ်တူဝ်ယႂ်ႇယႂ်ႇၼၼ်ႉ တႅမ်ႈသႂ်ႇၼိူဝ်ၽႅၼ်ႇ တႅမ်ႈပဵၼ်တူဝ်ဢင်းၵိတ်ႉ တႅမ်ႈ 239 249 ဢဝ်ပၼ်မၼ်းမိူဝ်း ႁႂ်ႈမၼ်းမိူဝ်းဝႆႉတႂ်ႈမွၼ်ႁူဝ်မၼ်းၼႃႇ။ တႅမ်ႈသၢမ်ၽႅၼ်ႇ တႃႇၽႅၼ်ႇၼိုင်ႈ ႁႂ်ႈတိတ်းၽၵ်းတူဝႆႉ၊ တႃႇၽႅၼ်ႇၼိုင်ႈ ႁႂ်ႈတိတ်းတၢင်းႁူဝ်ၼွၼ်းဝႆႉ၊ တႃႇၽႅၼ်ႇၼိုင်ႈ ႁႂ်ႈသႂ်ႇတႂ်ႈမွၼ်ႁူဝ်ဝႆႉ။ တႅမ်ႈပၼ်သၢမ်ၽႅၼ်ႇ။ ပေႃးတႅမ်ႈပၼ်ယဝ်ႉ ဢဝ်ပၼ်မိူဝ်း ႁႂ်ႈမိူဝ်းဝႆႉ။ ၵူၼ်းၵေႃႉတီႈၼွၼ်းဢမ်ႇလပ်းၼၼ်ႉၼႃႇ ၼွၼ်းလပ်းၵမ်းလဵဝ်ၶႃႈ။ ၼွၼ်းလပ်းတင်းၶိုၼ်းၶႃႈၼႃႇ။ လီဢၢမ်းၵႄႈ။ တူဝ်ၵၼႃးၼႆႉ မၼ်းမီးႁႅင်းယႂ်ႇတႄႉတႄႉဝႃႈဝႃႈၶႃႈ။ သူၸဝ်ႈၸဵၼ်းၸႃးတူၺ်းလူး မိူၼ်ႁႅင်းတႃဝၼ်းၼၼ်ႉၼႃႇ။ ႁႅင်းတႃဝၼ်းၼႆႉ ပေႃးဢွၵ်ႇမႃးၼႆ ပိူၼ်ႈဝႃႈ ဢူဝ်း မိူဝ်ႈၼႆႉလႅတ်ႇမႆႈၼႃႇ၊ ဢလူဝ်း လႅတ်ႇမိူဝ်ႈၼႆႉ ၶႅၼ်ႇဝႃႈၶႅၼ်ႇၼႃႇ ၼႃႇ လႅတ်ႇမႆႈၼႃႇၼႆႉ။ ၵူၼ်းႁဝ်း ၵႂႃႇယူႇၼႂ်းလႅတ်ႇ လႆႈႁူႉတူဝ်ဝႃႈ လႅတ်ႇၼၼ်ႉမႆႈၼႃႇ၊ လႅတ်ႇၼၼ်ႉၶႅင်ၼႃႇ၊ သၢႆလႅတ်ႇႁႅင်းၼႃႇ ႁူႉတူဝ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉပဵၼ်ႁႅင်းသၢႆလႅတ်ႇၶႃႈၼႃႇ။ ဢၼ်ၼႆႉပဵၼ်တႅၵ်ႈဝႃႈတူဝ်ၼိုင်ႈၼႃႇ၊ တူဝ်ၼိုင်ႈၼႆႉ ႁႅင်းမၼ်းမိူၼ်ႁင်ၼႆႉ မိူၼ်လႅတ်ႇၼႆႉၼႃႇ၊ မိူၼ်တႃဝၼ်းၼၼ်ႉၼႃႇ။ တူဝ်ၵၼၢၼ်းတူဝ်ၼိုင်ႈၼႆႉၶႃႈၼႃႇ၊ တူဝ်ၼပ်ႉတူဝ်ၼိုင်ႈၼႆႉၼႃႇ၊ တူဝ်ၼိုင်ႈမိူၼ်တႃဝၼ်း၊ တူဝ်သွင်မိူၼ်လိူၼ်ၼႃႇ၊ လႅင်းလိူၼ်လႄႈ လႅင်းတႃဝၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တေၸႂ်ႉၼမ်ႇပၢတ်ႈၽူင်း မိူဝ်ႈလဵဝ်ၼႆႉ ၶႅၼ်းတေႃႈႁႂ်ႈလဵပ်ႈႁဵၼ်း ႁႂ်ႈႁူႉတႄႉတႄႉၼႃႇ။ ယႃႇပေဝႃႈလႃႈလီႈသိုဝ်ႉၸႂ်ႉ ပွင်ႁႃလူဝ်ႇလႆႈၵေႃႈပေႃးယဝ်ႉၼႆ ယႃႇပေဝႃႈလႃႈလႃႈ။ ၼမ်ႇပၢတ်ႈၽူင်းၼႆႉၼႃႇ မၢႆၽူင်းၼႆႉ ႁဵတ်းႁႂ်ႈပဵၼ်သထေးယွၼ်ႉမၼ်း၊ ႁဵတ်းႁႂ်ႈယူႇလီၵိၼ်ဝၢၼ်ယွၼ်ႉမၼ်း၊ ႁဵတ်းႁႂ်ႈၼႃႈႁိူၼ်းလီ တၢင်းႁၵ်ႉလီ၊ ႁဵတ်းႁႂ်ႈပၢႆးယူႇလီၶိုၼ်ႈၼႃႇ။ ပဵၼ်ၼမ်ႇပၢတ်ႈၽူင်းၼႆႉ ၸွႆႈလႆႈၼမ်မႃးၼမ် ၸွႆႈလႆႈ။ ၵူၼ်းမိူဝ်ႈလဵဝ်ၼႆႉ ဢီႈသင်ၵေႃႈၸႂ်ႉၽူင်း ဢီႈသင်ၵေႃႈၸႂ်ႉၽူင်းၵမ်ႈၼမ်ၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼင်ႈႁႂ်ႈလၢတ်ႈတေႃႇၵၼ်ၵၼ်ၼႃႇ၊ ယူႇမိူင်းလႄႈမိူင်း လၢတ်ႈတေႃႇၵၼ်ၵေႃႈ ၸႂ်ႉၽူင်းၼႆႉ ၵပ်းသိုပ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ လူဝ်ႇၸႂ်ႉဢၼ်လီလီမၼ်းၶႃႈၼေႃႈ၊ ၸႂ်ႉဢၼ်လီလီမၼ်း။ လႄႈၵေႃႈ မိူဝ်ႈၼႆႉ ၶႃႈတေမႃးဢၢၼ်ႇၼႄ ဢၼ်မိူဝ်ႈဝႃးၼႆႉ ပီႈၼွင်ႉ ၵူၼ်းၶႂ်ႈလႆႈတၢင်းႁၵ်ႉၼႃႇ၊ ၶဝ်လႆႈတၢင်းႁၵ်ႉၵႂႃႇၼႃႇ။ သမ်ႉမီးတႆးၵေႃႉလၢႆၵေႃႉ ထူဝ်းမႃးဝႃႈ ပေႃးႁဝ်းယူႇၵျွင်း ယႃႇပေႁႂ်ႈလႆႈမေးၼႃႇ။ ယဝ်ႉၵေႃႈ မီးလုၵ်ႈသၢဝ် ပႆႇၶႂ်ႈပၼ်ဢဝ်ၽူဝ်ၼႆႉ မီးၵူၼ်းၸွႆႈၼႃႈႁိူၼ်း ၶႂ်ႈႁႂ်ႈယူႇတီႈႁိူၼ်းၵွၼ်ႇ။ မီးလုၵ်ႈၸၢႆး 2-3 ပီၼႆႉ ဢမ်ႇၶႂ်ႈပၼ်မီးမေး။ ႁဝ်းတေၸႂ်ႉမၢႆၽူင်းၸိူင်ႉႁိုဝ် ႁၢမ်ႈမၼ်းႁႃႉ။ ပေႃးႁဝ်းလၢတ်ႈလႆႈ မၼ်းထွမ်ႇ၊ မၼ်းၶႂ်ႈလႆႈမေးဢိူဝ်ႈ မၼ်းၶႂ်ႈလႆႈၽူဝ်ဢိူဝ်ႈ မီးၶႃႈဢေႃႈ။ ၼမ်ႇပၢတ်ႈၽူင်းၸိူဝ်းၼႆႉ ပေႃးသိုဝ်ႉသႂ်ႇ ၼမ်ႇပၢတ်ႈၽူင်းဢၼ်ၼႆႉပၼ်မၼ်းၼႃႇ မၼ်းလႆႈမေး မၼ်းလႆႈၽူဝ် ဢၼ်ၼႃႇ ပဵၼ်ၼမ်ႇပၢတ်ႈၽူင်းဢၼ် တိုၼ်းလႆႈၽူဝ် တိုၼ်းလႆႈမေးၶႃႈ။ ၵႅၼ်ႇၼႃႇၼႃႇ ၵႅၼ်ႇၼႃႇ ၵႅၼ်ႇလွင်ႈၽူဝ်လွင်ႈမေးၵၼ်ၵေႃႈ ႁဝ်းၶႃႈတေလၢတ်ႈၼႄလွင်ႈဝႃႈ မၢႆၽူင်း ႁၢမ်းၼိူဝ်ႉၵူႈ ၼႃႇ မၢႆၽူင်းတီႈႁၢမ်းၵူႈၼႃႇ မၼ်းပဵၼ်ၵူႈၼႃႇ မၼ်းမီးမေး မၼ်းမီးၽူဝ်ၼႆၵႃႈၼေႃႈ။ မၼ်းပဵၼ်မၢဝ်ႇၵႄႇသၢဝ်ၵႄႇၼႃႇ ပဵၼ်ၵူၼ်းလႅဝ်းၼႃႇ ပဵၼ်ၵူၼ်းတီႈပိူၼ်ႈသူၼ်ၸႂ်ၼႃႇ ပိူၼ်ႈၸႂ်ၸပ်းမၼ်းၼႆႉ ၵႂၢမ်းတႆးဝႃႈ ပိူၼ်ႈၸႂ်ၸပ်းမၼ်းၼႃႇ။ မၢႆၽူင်း ၼမ်ႇပၢတ်ႈၽူင်းၸိူဝ်းၼၼ်ႉတႄႉ ၼမ်ႇပၢတ်ႈၽူင်းဢၼ်ၵႅၼ်ႇၵႅၼ်ႇၼႆႉၼႃႇ ပိူၼ်ႈသူၼ်ၸႂ်ၼႃႇ ပိူၼ်ႈၸႂ်ၸပ်းမၼ်းၼႃႇ ပိူၼ်ႈၸႂ်ၸပ်းမၼ်းၼႃႇ ၼႃႇ။ ၽႂ်ၸႂ်ႉၸိူင်ႉၼႆၼႆႉ ပိူၼ်ႈၸႂ်ၸပ်း ၸႂ်ပႅၼ်ႇမၼ်းၼႃႇ ၼႃႇ။ 797 ၼႃႇ 797 797 ပိူၼ်ႈသူၼ်ၸႂ်ၶႃႈ။ ႁူဝ်ဝႃႈတုမ်ႉမၼ်းၵေႃႈ ပႆႇသူၼ်ၸႂ် ၸႂ်ဢမ်ႇၸပ်းၵၼ်ၼႃႇ ဢမ်ႇၸပ်းၸႂ်ႁဵတ်းၼႃႇ။ ႁူဝ်ဝႃႈတုမ်ႉၵၼ်ၵႂႃႇယင်း ၸႂ်ဢမ်ႇၸပ်းႁဵတ်းၼႃႇ။ ယႃႇပေဝႃႈ မၢင်ၵေႃႉၼႆႉ ႁၼ်ၵေႃႈၸႂ်ၸပ်းၼႆႉ ႁၼ်ၽႅပ်ႉၼႆၵေႃႈ ႁၼ်ၽႅပ်ႉၽႅပ်ႉ သၢႆတႃပတ်ႉၺႃးၵၼ်ၼႆႉ ဝႃႈၸႂ်ၸပ်းၵၼ်ၼႃႇ။ တႄႇပေႃးမီးမၢႆၽူင်းၸိူဝ်းၼႆႉ ယူႇၼႂ်းၸၢၵ်ႈလၢတ်ႈၶဝ်တႄႉ ပေႃးမီးၼမ်ႇပၢတ်ႈၽူင်းၸိူဝ်းၼႆႉ ယူႇၼႂ်းၽူင်းၶဝ်တႄႉ ပိူၼ်ႈၸႂ်ဢမ်ႇၸပ်းၶႃႈ၊ ဢမ်ႇမီးၽႂ်ၸႂ်ၸပ်းၶဝ်ၶႃႈ၊ ဢမ်ႇမီးၽႂ်ၸႂ်ၸပ်းၶဝ်။ 797 ၼႃႇ၊ 797၊ 977၊ 977၊ 779၊ 779၊ 779၊ 979၊ 979၊ 979 ၼႃႇ၊ 799၊ 799၊ 997၊ 997 ၼႃႇ၊ ႁႃႈသၢမ်တူဝ်ၼႃႇ၊ 555။ ဢၼ်ၼၼ်ႉၵေႃႈ ၵဝ်ႈသၢမ်တူဝ်ၸပ်းၵၼ်၊ 999 ၼႃႇ၊ သၢမ်တူဝ်ၼႆႉၸပ်းၵၼ်။ ပေႃးမီးၼမ်ႇပၢတ်ႈၽူင်းၸိူဝ်းၼႆႉၼႆႉ ဝႆႉၸႂ် ဝၢင်းၸႂ်လႄႈ။ ပဵၼ်သၢဝ်ၵေႃႈ ၵႂႃႇၵဝ်းၽႂ် ပိူၼ်ႈၵေႃႈဢမ်ႇဢဝ်ၼႃႇ၊ ပဵၼ်ပၢဝ်ႇၵႂႃႇၵဝ်းၽႂ် ၽူႈယိင်းၵေႃႈဢမ်ႇဢဝ်ၼႃႇ၊ ပိူၼ်ႈၸပ်းၸႂ်ၼႃႇ၊ ဢမ်ႇၸႂ်ၸပ်းၼႃႇ၊ ဢမ်ႇၸႂ်ၸပ်း။ ၼမ်ႇပၢတ်ႈၽူင်းၼႆႉ ပေႃးၶႂ်ႈၸႂ်ႉဢဝ်ႁႂ်ႈပဵၼ်သထေးဝႆးဝႆးၼႆၵေႃႈ လူဝ်ႇတူၺ်းဢၼ်တူဝ်ဢၼ်တီႈမီးငိုၼ်းၼႃႇ။ မၼ်းပဵၼ်တူဝ်မီးငိုၼ်းၼႆၵေႃႈမီးၵေႃႈ တူဝ်လႂ်ပဵၼ်တူဝ်မီးငိုၼ်း၊ တူဝ်လႂ်ပဵၼ်တူဝ်လႂ်တၢင်းႁၵ်ႉ၊ တူဝ်လႂ်ပဵၼ်တူဝ်လႂ်တၢင်းလွတ်ႈၽေး၊ တူဝ်လႂ်ပဵၼ်ပၢႆးယူႇလီ၊ တူဝ်လႂ်ပဵၼ်တူဝ်လႂ်တၢင်းဢၼ်မီးသဵတ်ႈၸႃႇတေႃႇၵၼ်၊ ၽူဝ်မေးႁၵ်ႉၵၼ်၊ ၽူဝ်ဢမ်ႇၼွၵ်ႈၸႂ် မေးဢမ်ႇၼွၵ်ႈၸႂ်၊ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်၊ ယူႇၸွမ်းၵၼ် ၵျေႃႇၵျေႃႇသိူဝ်းသိူဝ်း တေႃႇၸူဝ်ႈတေႃႇပၢၼ်ၼႃႇ။ ၽူဝ်မေးႁၵ်ႉၵၼ်လီတေႃႇၵၼ်။ လႄႈၵေႃႈ မၢႆၽူင်းမီးပိၺ်ႇၺႃႇၼႃႇ၊ မီးပိၺ်ႇၺႃႇ ပိၺ်ႇၺႃႇ တူဝ်းတွၼ်းၶိုၼ်ႈ တူဝ်းတွၼ်းၶိုၼ်ႈ ၵေႃႈပဵၼ်ပိၺ်ႇၺႃႇ ဢတ်ႉထရသ 18 ပိူင်ၼႆႉ မေႃၵူႈမဵဝ်း၊ ဢမ်ႇယၢမ်ႈႁဵတ်းၵေႃႈ ႁဵတ်းလႆႈၵူႈမဵဝ်း၊ ဢမ်ႇယၢမ်ႈမေႃၵေႃႈ မေႃၵူႈမဵဝ်းၼႃႇ။ ပိၺ်ႇၺႃႇတူဝ်းၶိုၼ်ႈ ၵူႈဝၼ်းၵူႈဝၼ်း ၼၼ်ႉၵေႃႈမီးဢႃႈ။ မၢႆၽူင်းပိၺ်ႇၺႃႇတူဝ်းတွၼ်းၼႃႇ။ မၢႆၽူင်းၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼႃႇ။ မၢႆၽူင်းႁဵတ်းႁႂ်ႈငိုၼ်းလႆႈၼမ်ၼႃႇ ငိုၼ်းလႆႈငၢႆႈၼႃႇ ၼၼ်ႉၵေႃႈမီး။ မၢႆၽူင်းႁဵတ်းႁႂ်ႈၵၢၼ်ၼင်ႈတြႃးလႆႈႁိုင် ၼင်ႈသမႃႇထိလႆႈႁိုင် ၸိူဝ်းၼႆႉၵေႃႈမီး။ မၢႆၽူင်းဢၼ်ၵႆႉဝႆႈၽြႃးၼႆႉၵေႃႈမီးၶႃႈ။ မၢႆၽူင်းတီႈ မီးၵူႈမဵဝ်းၶႃႈၼေႃႈ၊ မီးၵူႈမဵဝ်းမဵဝ်း။ သင်ဝႃႈၶႂ်ႈႁူႉၼႆၵေႃႈ ထူဝ်းမႃးထၢမ်တီႈၶႃႈ၊ ၵေႃႈထူဝ်းမႃးလႆႈၶႃႈ၊ ထူဝ်းမႃးလႆႈတႃႇသေႇ။ ဢမ်ႇလႆႈသဵင်ႈငိုၼ်း၊ ဢမ်ႇလႆႈသဵင်ႈၵႃႈတူၺ်း၊ ဢမ်ႇလႆႈသဵင်ႈၵႃႈထၢမ်မၼ်းသင်၊ တွပ်ႇပၼ်လၢႆလၢႆၶႃႈ၊ တွပ်ႇပၼ်လၢႆလၢႆၵူၺ်း။ ဢမ်ႇလႆႈသဵင်ႈငိုၼ်း၊ ဢမ်ႇလႆႈသဵင်ႈတၢင်းသင်သေဢိတ်း၊ ဢမ်ႇလႆႈသဵင်ႈငိုၼ်းႁႂ်ႈပျႃး၊ ဢမ်ႇလႆႈသဵင်ႈငိုၼ်းသေပႅတ်ႈၶႃႈ။ ၵေႃႈယွၼ်းႁႂ်ႈသူၸဝ်ႈၶႂ်ႈႁူႉႁႄလႄႈ ထူဝ်းမႃးထၢမ် လွင်ႈလႂ်ၼႃႇ။ ပေႃးဝႃႈဝူၼ်ႉလႆႈ ၸွင်ႇတေလီဢမ်ႇလီ၊ ၸွင်ႇတေၵျႃႉဢမ်ႇၵျႃႉ၊ ၸွင်ႇတေၶႅမ်ႉဢမ်ႇၶႅမ်ႉ၊ ၸွင်ႇတေထုၵ်ႇဢမ်ႇထုၵ်ႇ၊ ၸွင်ႇတေၶိုၼ်ႈယႂ်ႇဢမ်ႇၶိုၼ်ႈယႂ်ႇ၊ ၸွင်ႇတေပဵၼ်ၸိူင်ႉႁိုဝ်ၼႆၼႃႇ ထူဝ်းမႃးထၢမ်လႆႈၶႃႈဢေႃႈ။ ပေႃးထၢမ်လႆႈ တေလၢတ်ႈၼႄ၊ ၸွမ်းၼင်ႇတၢင်းႁူႉမီးၵေႃႈ တေလၢတ်ႈၼႄၶႃႈ။ ၶႃႈ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။